ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ဢွၼ်ၵၼ်ထွမ်ႇငိၼ်း လွင်ႈဝုတ်ႈဢပျတ်ႈ ဢၼ်ဝႃႈၼၼ်ႉ ဢိတ်းၼိုင်ႈၶႃႈ။ ဝုတ်ႈဢပျတ်ႈ ဢၼ်ဝႃႈၼၼ်ႉ ဝႃႈပွင်ႇသင်ၼႃႇဢေႃႈ၊ ၸွင်ႇၵဝ်မီးဝုတ်ႈဢပျတ်ႈၼႃႇ ဢၼ်ဝႃႈၼၼ်ႉ ဝၼ်းမိူဝ်ႈၼႆႉ ႁဝ်းၶႃႈ ဢွၼ်ၵၼ် ၶႆႈၸႂ်ဝူၼ်ႉၸႂ်တူၺ်း ဢိတ်းၼိုင်ႈၶႃႈ။ ၼႂ်းၵျၢမ်းလိၵ်ႈ မီးဝႆႉဝႃႈ ဝုတ်ႈဢပျတ်ႈ ဢၼ်ဝႃႈၼၼ်ႉ ပဵၼ်တၢင်းဢၼ်ႁဵတ်းၶတ်းၵၼ်တင်း တၢင်းႁၵ်ႉမႅတ်ႉတႃႇ ၽြႃးပဵၼ်ၸဝ်ႈ၊ ပဵၼ်တၢင်းဢၼ်ဢမ်ႇသိုဝ်ႈတေႃႇ၊ ပဵၼ်တၢင်းဢၼ်ၶတ်းၶဵင်ႇႁႅင်းတႃႉၵၼ်တင်း ဢၼ်လီ ၸိူဝ်းၼၼ်ႉဢေႃႈ ဝႃႈၼႆၶႃႈ။ ပေႃးႁဵတ်းဢၼ်ဢမ်ႇလီ ပဵၼ်ဝုတ်ႈဢပျတ်ႈယဝ်ႉ။ ပေႃးႁဵတ်းဢၼ်ဢမ်ႇသိုဝ်ႈတေႃႇ ပဵၼ်ဝုတ်ႈဢပျတ်ႈယဝ်ႉ။ ပေႃးႁဵတ်းဢၼ်ၶတ်းၵၼ်တင်း တၢင်းႁၵ်ႉမႅတ်ႉတႃႇ ၸိူဝ်းၼၼ်ႉ ပဵၼ်ဢပျတ်ႈၶႃႈဢေႃႈ။ မိူၼ်ၼင်ႇဝႃႈ ၸင်းပိူၼ်ႈ ပဵၼ်ဢပျတ်ႈ။ ၸွင်ႇႁဝ်းၶႃႈ မေႃၸင်းပိူၼ်ႈၶႃႈၼႄႇ။ ၵေႃႉဢၼ်ဝႃႈ ၵဝ်ဢမ်ႇတွၼ်ႉၸင်းပိူၼ်ႈသေၵေႃႉ ဢမ်ႇတွၼ်ႉၸင်းပိူၼ်ႈသေပွၵ်ႈ ဢၼ်ဝႃႈၼၼ်ႉ မီးၽႂ်။ တၢင်းဢၼ်လၢတ်ႈၵႂၢမ်းမုသႃႇၼႆႉၵေႃႈ ပဵၼ်ဝုတ်ႈဢပျတ်ႈ။ ၵေႃႉလႂ် ဢမ်ႇတွၼ်ႉလၢတ်ႈၵႂၢမ်းမုသႃႇသေပွၵ်ႈ ဢမ်ႇတွၼ်ႉၽႅတ်ႉထွၼ်ႉလႅၼ်သေပွၵ်ႈၶႃႈ။ လွင်ႈတၢင်းဢၼ်လႅၼ်ငိုၼ်းပိူၼ်ႈၼႆႉၵေႃႈ ပဵၼ်ဝုတ်ႈဢပျတ်ႈၼႆၶႃႈဝႃႈ။ လႅၼ်ငိုၼ်းပိူၼ်ႈၶႃႈၼေႃႈ။ ၵေႃႉလႂ်ပဵၼ်ၵေႃႉဢၼ်လႅၼ်ငိုၼ်း ၸွင်ႇႁဝ်းၶႃႈ ဢမ်ႇတွၼ်ႉလႅၼ်ပိူၼ်ႈၶႃႈၼႄႇ။ လွင်ႈတၢင်းဢၼ်ဢမ်ႇၼႃႇလူဝ်ႇပိူၼ်ႈ ၼႆႉၵေႃႈ ပဵၼ်ဝုတ်ႈဢပျတ်ႈၼႆၶႃႈဝႃႈ။ ၸွင်ႇႁဝ်းၶႃႈ မီးၸႂ်ဢၼ်ဢမ်ႇၼႃႇလူဝ်ႇပိူၼ်ႈၶႃႈႁိုဝ်။ ႁၼ်ပိူၼ်ႈလီၵေႃႈ ႁဝ်းၶႃႈဢမ်ႇသိူဝ်း၊ ႁၼ်ပိူၼ်ႈမၢၵ်ႈမီးၼႆၵေႃႈ ႁဝ်းၶႃႈဢမ်ႇလူဝ်ႇ။ ၸွင်ႇႁဝ်းၶႃႈ မီးၸႂ်ဢၼ်ဢမ်ႇၼႃႇလူဝ်ႇပိူၼ်ႈၶႃႈႁိုဝ်။ ဢၼ်ဢမ်ႇၶႂ်ႈႁၼ်ပိူၼ်ႈ ၸင်းပိူၼ်ႈ သီၵႄႉႁႄႉတႃပိူၼ်ႈ ၸိူဝ်းၼႆႉၵေႃႈ ပဵၼ်ဝုတ်ႈဢပျတ်ႈၶႃႈဝႃႈဢေႃႈ။ ၸွင်ႇႁဝ်းၶႃႈ မီးၸႂ်ၸိူင်ႉၼႆၶႃႈၼႄႇ။ ၸွင်ႇႁဝ်းၶႃႈ မီးၸႂ်သီၵႄႉႁႄႉတႃတေႃႇပိူၼ်ႈ ဢမ်ႇၶႂ်ႈတူၺ်းပိူၼ်ႈ ဢမ်ႇၶႂ်ႈႁၼ်ပိူၼ်ႈ ၸင်းပိူၼ်ႈၶႃႈၼႄႇ။ လွင်ႈတၢင်းဢၼ်ယႃႉပိူၼ်ႈ ၶႃႈပိူၼ်ႈ ၶၢႆႇပိူၼ်ႈ ၸိူဝ်းၼႆႉၼႆၵေႃႈ ပဵၼ်ဝုတ်ႈဢပျတ်ႈၼႆၶႃႈဝႃႈ။ ၸွင်ႇႁဝ်းၶႃႈ ယၢမ်ႈၶႃႈပိူၼ်ႈၶႃႈလႄႈ။ ၶႃႈဢၼ်ဝႃႈၼၼ်ႉ လၢတ်ႈပၼ်ၼင်ပိူၼ်ႈ ဢၼ်လိမ်ႇငၢမ်းၸိူဝ်းၼႆႉ ပဵၼ်ၶႃႈပိူၼ်ႈၶႃႈယဝ်ႉၼေႃႈ။ ၸွင်ႇယၢမ်ႈၶႃႈပိူၼ်ႈၶႃႈၼႄႇ။ ၵေႃႉဢၼ်ဝႃႈ ၵဝ်ဢမ်ႇတွၼ်ႉၶႃႈပိူၼ်ႈသေပွၵ်ႈ ဢၼ်ဝႃႈၼၼ်ႉ မီးၽႂ်ၶႃႈ။ လွင်ႈတၢင်းၶၢႆႇပိူၼ်ႈၸိူဝ်းၼႆႉၵေႃႈ မီးပဵၼ်ဝုတ်ႈဢပျတ်ႈ။ ၸွင်ႇႁဝ်းၶႃႈ ယၢမ်ႈၶၢႆႇပိူၼ်ႈႁိုဝ်။ လွင်ႈတၢင်းသူႇယႃႈမဝ်းလဝ်ႈ တေႃႇလွင်း ၽိတ်းၵႃႇမၵုင်ႇ ၸိူဝ်းၼႆႉၵေႃႈ ပဵၼ်ဝုတ်ႈဢပျတ်ႈ တင်းသဵင်ႈတင်းမူတ်းၼႆၶႃႈဝႃႈဢေႃႈ။ ၸွင်ႇႁဝ်းၶႃႈ ယၢမ်ႈႁဵတ်းလႄႈ။ ပီႈၼွင်ႉၶဝ် မီးတင်းၼမ်ၶႃႈ။ ပေႃးႁဝ်းၶႃႈ လႆႈၶႆႈၸႂ် ၸဵၼ်ႇၸႃးတူၺ်းတႄႉတႄႉ လွင်ႈတၢင်းဢၼ်ဢမ်ႇလီဢမ်ႇငၢမ်း တင်းသဵင်ႈတင်းမူတ်း ဢၼ်ႁဝ်းၶႃႈဝႃႈ ဢမ်ႇလီ ယႃႇပေႁဵတ်း ဢၼ်ဝႃႈၼၼ်ႉ ပေႃးၵႂႃႇႁဵတ်းၼႆ ပဵၼ်ဝုတ်ႈဢပျတ်ႈၶႃႈယဝ်ႉ။ သူႇယႃႈတေႃႇလွင်း ႁဵတ်းၵႃႇမၵုင်ႇ လၵ်ႉပိူၼ်ႈ လွမ်ပိူၼ်ႈ ၽႅတ်ႈပိူၼ်ႈ လႅၼ်ပိူၼ်ႈ လၵ်ႉဢဝ်ဢုတ်ႉၸႃႇပၸ်ႉၸီး ၶူဝ်းလိူင်ႇပိူၼ်ႈ မိူၵ်ႈပိူၼ်ႈ ပေႃႉပိူၼ်ႈ ထုပ်ႉပိူၼ်ႈ ဢဝ်ပိူၼ်ႈတၢႆ ၽိတ်းၽူဝ်ၽိတ်းမေးပိူၼ်ႈ လွင်ႈတၢင်းဢၼ်ဝႃႈ ယႃႇပေႁဵတ်း ဢမ်ႇလီ ဢၼ်ဝႃႈၼၼ်ႉ ႁဝ်းၶႃႈႁူႉၵူႈၵေႃႉ။ ပေႃးၵႂႃႇႁဵတ်းၼႆ ပဵၼ်ဝုတ်ႈဢပျတ်ႈၶႃႈယဝ်ႉ ဢမ်ႇၸႂ်ႈၶႃႈႁိုဝ်။ ၵေႃႉဢၼ်ဝႃႈ ၵဝ်ၼႆႉ ဢမ်ႇမီးဝုတ်ႈဢပျတ်ႈသင် ၵဝ်ဢမ်ႇမီးတၢင်းၽိတ်းသင် ဢၼ်ဝႃႈၼၼ်ႉ မီးၽႂ်ၶႃႈ လၢႆၵေႃႉ။ ၼႂ်းၵျၢမ်းလိၵ်ႈ မီးဝႆႉဝႃႈ ၵူၼ်းၵူႈၵေႃႉၵူႈၵူၼ်း မီးဢပျတ်ႈလႄႈ ပဵၼ်ၵူၼ်းဢၼ်သရေႇလု ၵႃႈတီႈၽၢႆႇၼႃႈ ၽြႃးပဵၼ်ၸဝ်ႈယဝ်ႉ။ ၵေႃႉဢၼ်သိုဝ်ႈတေႃႇ ၵေႃႉဢၼ်ဝႃႈ ၵဝ်ၼႆႉ ဢမ်ႇမီးဝုတ်ႈဢပျတ်ႈ သေၸိူဝ်ႉသေမဵဝ်း ဢၼ်ဝႃႈၼၼ်ႉ ဢမ်ႇမီးၵူၼ်းသေၵေႃႉသေၵူၼ်း ဝႃႈၼႆၶႃႈဝႃႈဢေႃႈ။ ၸႂ်ႈတႄႉၶႃႈၼေႃႈ။ တြႃးၽြႃးပဵၼ်ၸဝ်ႈၼႆႉ ပဵၼ်တြႃးဢၼ်မၼ်ႈမႅၼ်ႈၸိုဝ်ႈၸႂ်ႈတႄႉတႄႉၶႃႈယဝ်ႉ။ သူၸဝ်ႈႁဝ်းၶႃႈ ႁဝ်းၶႃႈတေလႆႈယိုၼ်းၶႃႈၼေႃႈ။ ႁဝ်းၶႃႈၸိူဝ်းၼႆႉ လႆႈၽိတ်းလႆႈပိူင်ႈမႃး လႆႈမီးဝုတ်ႈဢပျတ်ႈယူႇယဝ်ႉ ဢမ်ႇလွတ်ႈၶႃႈ ၼမ်တင်းၵႄႇ မီးဝႆႉယူႇၶႃႈယဝ်ႉဢေႃႈ။ ႁဵတ်းသင်ႁဝ်းၶႃႈ သမ်ႉလႆႈႁဵတ်းဝုတ်ႈဢပျတ်ႈၸိူဝ်းၼႆႉၶႃႈလႃႇ။ ႁဝ်းၶႃႈႁူႉယူႇဢမ်ႇလီ သမ်ႉၵႂႃႇႁဵတ်းႁဵတ်းသင်။ ႁူႉယူႇဢမ်ႇလီၼႆၵေႃႈ ၵႂႃႇႁဵတ်းယူႇ။ ၼႆႉၵေႃႈ လီဢၢမ်းတႄႉၶႃႈၼေႃႈ။ ၵႂၢမ်းၽႅတ်ႈ ၵႂၢမ်းလႅၼ် ၵႂၢမ်းႁၢင်ႈၸႃႉႁၢင်ႈလၢႆ ၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈ ၵႂၢမ်းလႃႇၵႂၢမ်းလဵၼ်းၸိူဝ်းၼႆႉ ႁဝ်းၶႃႈယင်းဢမ်ႇတွၼ်ႉသွၼ်ႁႂ်ႈပွၵ်ႈ မေႃမႃးႁင်းၵူၺ်း။ လွင်ႈတၢင်းတေလႆႈၽႅတ်ႈလႆႈလႅၼ် လႆႈလၵ်ႉလႆႈလွမ်ၼႆၵေႃႈ ႁဝ်းၶႃႈဢမ်ႇတွၼ်ႉသွၼ်ႁႂ်ႈပွၵ်ႈ မေႃမႃးႁင်းၵူၺ်း။ ႁိုဝ်သမ်ႉမေႃမႃးၸိူင်ႉၼႆၶႃႈလႃႇ။ လွင်ႈတၢင်းဢၼ်ဢမ်ႇလီဢမ်ႇငၢမ်းတႄႉ ဢမ်ႇတွၼ်ႉသွၼ် ဢမ်ႇလူဝ်ႇသွၼ် မေႃမႃးႁင်းၵူၺ်း။ ႁဵတ်းသင်သမ်ႉပဵၼ်ၸိူင်ႉၼႆ။ လွင်ႈတၢင်းမၼ်းမီးၸိူင်ႉၼႆၶႃႈ ပီႈၼွင်ႉၶဝ်။ ငဝ်ႈႁၢၵ်ႈဢပျတ်ႈ ဢၼ်မီးၼႂ်းတူဝ်ၵူၼ်း ၵူၼ်းႁဝ်းၶႃႈၼႆႉ ၵိူတ်ႇမႃးပဵၼ်ၵူၼ်းမႃး ယင်းပေႃးမီးမႃး ၸူဝ်ႈတႃႇသၢၵ်ႈ ဢၼ်ဢမ်ႇလီဢမ်ႇငၢမ်း ဢၼ်ဝႃႈ ဝုတ်ႈဢပျတ်ႈ ဢၼ်ၸၢင်ႈမေႃႁဵတ်း ဝုတ်ႈဢပျတ်ႈၼၼ်ႉၶႃႈယဝ်ႉဢေႃႈ။ ၵိူတ်ႇပဵၼ်ၵူၼ်းမႃး ပဵၼ်ၵူၼ်းဢၼ်မီးဝူတ်ႈဢပျတ်ႈၵမ်းလဵဝ်လႄႈ လွင်ႈဢၼ်တေႁဵတ်းဝူတ်ႈဢပျတ်ႈၼၼ်ႉ ဢမ်ႇလူဝ်ႇသွၼ် မေႃမႃးၵမ်းလဵဝ်ၶႃႈ ပႃးမႃးၵမ်းလဵဝ်ၶႃႈယဝ်ႉ ပီႈၼွင်ႉၶဝ်ဢိူၺ်း။ ပေႃးဝႃႈၸိူင်ႉၼႆ ပီႈၼွင်ႉႁဝ်းၶဝ်တေဝႃႈ ဢမ်ႇၸႂ်ႈယူဝ်ႉ ၵိူတ်ႇမႃး ယင်းဢမ်ႇပႆႇလၢတ်ႈၵႂၢမ်း ယင်းဢမ်ႇပႆႇႁူႉသင် သမ်ႉဝႃႈမီးဢပျတ်ႈၵမ်းလဵဝ်ၼႃႇ။ လီၶႃႈ ႁႂ်ႈၶႃႈႁဝ်းၶိုၼ်းလႆႈသၢင်ႈလၢင်းပၼ်ဢိတ်းၶႃႈ။ ႁဝ်းၶႃႈတူၺ်းလုၵ်ႈဢွၼ်ႇႁဝ်းၶႃႈလူး လုၵ်ႈဢွၼ်ႇလႅင် ႁဝ်းၶႃႈၸိူဝ်းပဵၼ်ပေႃႈပဵၼ်မႄႈၼႆႉၶႃႈၼေႃႈ ႁဝ်းၶႃႈႁူႉယူႇဝႃႈမီးလုၵ်ႈမီးလၢင်း။ လုၵ်ႈလၢင်းႁဝ်းၶႃႈၵိူတ်ႇဢွၵ်ႇတွင်ႉမႄႈမႃးၼႆႉ ဢွၵ်ႇတွင်ႉမႃးၵမ်းလဵဝ် ၶဝ်ႈမႃးမိူင်းၵူၼ်းၼႆႉ ပဵၼ်ၵူၼ်းမႃးၵမ်းလဵဝ်ၼႆႉ ၶဝ်ယၢမ်ႈႁဵတ်းသင်လႃႇ။ ၸွင်ႇၶဝ်ၶူဝ် ၶဝ်ယုမ်ႉ ၶဝ်ႁွင်ႉၵႂၢမ်းၸိူင်ႉၼႆၶႃႈၼႄႇ။ လုၵ်ႈဢွၼ်ႇဢၼ်ၵိူတ်ႇပဵၼ်ၵူၼ်းမႃး ၵိူတ်ႇဢွၵ်ႇတွင်ႉမႄႈမႃးၵမ်းလဵဝ်လႄႈ ႁွင်ႉၵႂၢမ်းၼၼ်ႉၵေႃႈ ယုမ်ႉၶေႃၵမ်းလဵဝ်ၼၼ်ႉ ဢမ်ႇမီးလုၵ်ႈဢွၼ်ႇသေၵေႃႉသေၵူၼ်းၶႃႈၼႃႇ။ လုၵ်ႈဢွၼ်ႇဢၼ်ၵိူတ်ႇဢွၵ်ႇတွင်ႉမႄႈမႃးၵမ်းလဵဝ် ဢၼ်ပဵၼ်ၵူၼ်းမႃး ၶဝ်ႈမႃးမိူင်းၵူၼ်းၼႆႉ မေႃႁဵတ်းသင် ႁႆႈႁွင်ႉၵမ်းလဵဝ်ၶႃႈ။ ႁႆႈႁွင်ႉသဵင်ယႂ်ႇသဵင်လူင်ၶႃႈၼေႃႈ။ လုၵ်ႈဢွၼ်ႇဢၼ်ၵိူတ်ႇပဵၼ်ၵူၼ်းမႃး ဢမ်ႇႁႆႈဢမ်ႇႁွင်ႉၼၼ်ႉ မီးၵေႃႉၶႃႈ ႁႆႈႁွင်ႉၵမ်းလဵဝ်ၶႃႈယဝ်ႉ။ လီဢၢမ်းၶႃႈၼေႃႈ။ ႁဵတ်းသင်သမ်ႉႁႆႈသမ်ႉႁွင်ႉၸိူင်ႉၼႆၶႃႈလႃႇ။ တိူဝ်ႉၸႂ်ထၢၼ်ႇၼႆႁႃႉ။ ႁဝ်းယင်းပႆႇပေႃႉပႆႇထုပ်ႉ ယင်းပႆႇႁဵတ်းသင်တေႃႇမၼ်း ႁဝ်းပႆႇၸႃႉပႆႇလႃႇမၼ်းႁဵတ်းသင်လႃႇ မၼ်းသမ်ႉတိူဝ်ႉၸႂ်ထၢၼ်ႇၼႆ သမ်ႉပေႃးႁႆႈပေႃးႁွင်ႉ ၸႂ်ႈလီ ဢမ်ႇၸႂ်ႈၶႃႈ။ ပေႃႈမႄႈဢမ်ႇၸႃႉဢမ်ႇလႃႇ ဢမ်ႇပေႃႉဢမ်ႇထုပ်ႉ ၶဝ်ပေႃးႁႆႈႁွင်ႉ ပေႃးမီးမႃးဢၼ်လီၵမ်းလဵဝ်ၶႃႈယဝ်ႉ။ ၵွပ်ႈသင်ၼႃႇ လွင်ႈတၢင်းႁႆႈႁွင်ႉၼမ်ႉတႃတူၵ်းၼႆႉ ႁဝ်းၶႃႈႁူႉၵူႈၵေႃႉၶႃႈၼေႃႈ။ ဢမ်ႇလီၶႃႈ။ ၵွပ်ႈပိူဝ်ႈတိူဝ်ႉၸႂ်ၸဵပ်းၸႂ် ဢမ်ႇပျေႃႇလႄႈ ႁဝ်းၶႃႈၸင်ႇႁႆႈၼမ်ႉတႃတူၵ်းၸိူင်ႉၼႆ။ ၵူၼ်းဢၼ်ပဵၼ်ၵူၼ်းမႃး ပေႃးပႃးမႃးလွင်ႈတၢင်းဢၼ်ဢမ်ႇလီ လွင်ႈတၢင်းလႆႈမႆႈၶီ ၼႂ်းၸူဝ်ႈတႃႇဢသၢၵ်ႈမၼ်းလႄႈ မၼ်းၸင်ႇလႆႈႁႆႈႁွင်ႉၵမ်းလဵဝ်ၶႃႈယဝ်ႉ။ ၽြႃးပဵၼ်ၸဝ်ႈဝႃႈ ၵူၼ်းလေႃးၵီႇလေႃးၵႃႉ ဢၼ်ပဵၼ်ၵူၼ်းလေႃးၵီႇလေႃးၵႃႉၼႆႉ မိူဝ်ႈၵူၼ်းငဝ်ႈၵမ်ႇၽႃႇ တႄႇၸႃႉပဵၼ်ၵူၼ်းမႃး ဢမ်ႇထွမ်ႇဢမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈလႄႈ ႁဵတ်းၽိတ်းပိူင်ၽြႃးပဵၼ်ၸဝ်ႈ တေႃႇလၢၼ်ႇပုင်ႇၵၢၼ်ႇ ႁဵတ်းဢၼ်ဢမ်ႇလီဢမ်ႇငၢမ်း ပူၼ်ႉသုတ်းလိူဝ်ၵႂၢမ်းၽြႃးပဵၼ်ၸဝ်ႈလႄႈ ႁဵတ်းၽိတ်းမႅၼ်ႈဝူတ်ႈဢပျတ်ႈမႃးလႄႈ ၵူၼ်းဢၼ်ၵိူတ်ႇမႃးၼႂ်းၵူၼ်းငဝ်ႈၵမ်ႇၽႃႇၼၼ်ႉ ပဵၼ်ၵူၼ်းဢၼ်ပႃးမႃးဝူတ်ႈဢပျတ်ႈၵမ်းလဵဝ်ၶႃႈယဝ်ႉ။ ဝႃႈၼႆၶႃႈ။ ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈ လၢတ်ႈဝႆႉလႅင်းလႅင်းၶႃႈယဝ်ႉ။ ၵူၼ်းဢၼ်ၵိူတ်ႇမႃးၼႂ်းၵူၼ်း ပဵၼ်ၵူၼ်းဢၼ်ပႃးမႃးဝူတ်ႈဢပျတ်ႈလႄႈ ပဵၼ်ၵူၼ်းဢၼ်မီးဝူတ်ႈဢပျတ်ႈၵမ်းလဵဝ်ၶႃႈယဝ်ႉ။ ၵွပ်ႈၼႆ လွင်ႈတၢင်းဢၼ်တေလႆႈႁဵတ်းဝူတ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉမိူင်ႇၼၼ်ႉ ဢမ်ႇလူဝ်ႇသွၼ် မေႃမႃးႁင်းမၼ်း ၵွပ်ႈပိူဝ်ႈၵူၼ်းလႆႈပဵၼ်ၵူၼ်းဢၼ်မီးဝူတ်ႈဢပျတ်ႈမႃးၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ် ႁဝ်းၶႃႈၸိူဝ်းၼႆႉၼေႃႈ ၸင်ႇလႆႈပဵၼ်ၵူၼ်းႁၢႆႉၵူၼ်းမိူၵ်ႈ၊ ႁဝ်းၶႃႈၸင်ႇလႆႈတူၵ်းၸူမ်ၼႂ်းဝူတ်ႈဢပျတ်ႈလႄႈ တုၵ်ႉၶၶၢၼ်ၸႂ် ယၢပ်ႇၸႂ်ယူႇၶႃႈယဝ်ႉ။ ၵူၺ်းၵႃႈ ႁဝ်းၶႃႈဢမ်ႇလူဝ်ႇမႆႈၸႂ်ၶီၸႂ်ၶႃႈ။ ပဵၵ်ႉသမ်ႉဝႃႈ ပဵၼ်ၵူၼ်းဢၼ်မီးမႃးဝူတ်ႈယူႇပၢတ်ႈဢပျတ်ႈသေတႃႉၵေႃႈ တေႃႇမိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသု ႁဝ်းၶႃႈတွင်းပၢၼ်ႇဝူတ်ႈဢပျတ်ႈႁဝ်းၶႃႈ ၽြႃးၸဝ်ႈယေႇသုတေမႄးပၼ်ႁူဝ်ၸႂ်ႁဝ်းၶႃႈ၊ မၼ်းၸဝ်ႈတေပၼ်ၸူဝ်ႈတႃႇဢသၢၵ်ႈဢၼ်မႂ်ႇၵႂႃႇတီႈႁဝ်းၶႃႈလႄႈ ႁဝ်းၶႃႈတေလႆႈပဵၼ်ၵူၼ်းဢၼ်မႂ်ႇ မီးၸူဝ်ႈတႃႇဢသၢၵ်ႈဢၼ်မႂ်ႇ မီးဢၵျၢင်ႉၸရိတဢၼ်မႂ်ႇ မီးတၢင်းႁဵတ်းတၢင်းသၢင်ႈ တၢင်းၵႂႃႇတၢင်းမႃး တၢင်းၸမ်တၢင်းပွင် တၢင်းတၢၼ်ႇတၢင်းလၢတ်ႈဢၼ်မႂ်ႇ ၵႃႈၼႂ်းၽြႃးၸဝ်ႈယေႇသုၶႃႈ။ ၵေႃႉဢၼ်မီးၵႃႈၼႂ်းၽြႃးၸဝ်ႈယေႇသုၼၼ်ႉ ဢမ်ႇႁဵတ်းဝူတ်ႈဢပျတ်ႈၵႃႈသင်ထႅင်ႈၶႃႈယဝ်ႉ။ ပဵၼ်ၵူၼ်းဢၼ်ၸႅၵ်ႇမၢၼ်ႇ ပဵၼ်ၵူၼ်းဢၼ်မီးၸူဝ်ႈတႃႇဢသၢၵ်ႈဢၼ်မႂ်ႇ ၼႂ်းၽြႃးပဵၼ်ၸဝ်ႈၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ်ဢိူၺ်း ႁဝ်းၶႃႈၵူႈၵေႃႉ ဢွၼ်ၵၼ်ႁူႉထွမ်ႇပွင်ႇလႅင်း လွင်ႈဢၼ်ဝႃႈ ၵူၼ်းႁဝ်းၶႃႈၼႆႉ ဢမ်ႇမူတ်းၸၢင်ႇၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ မီးဝူတ်ႈဢပျတ်ႈ ႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်းယူႇၶႃႈယဝ်ႉ။ ႁဝ်းၶႃႈထုၵ်ႇလီတွင်းပၢၼ်ႇဝူတ်ႈဢပျတ်ႈ တၢင်းႁၢႆႉတၢင်းမိူဝ်ႈႁဝ်းၶႃႈ တီႈၽြႃးၸဝ်ႈယေႇသုလႄႈ ႁဝ်းၶႃႈလူဝ်ႇယုမ်ႇမၢတ်ႈႁပ်ႉဢဝ်မၼ်းၸဝ်ႈ ႁႂ်ႈမၼ်းၸဝ်ႈမႄးပၼ်ၸူဝ်ႈတႃႇဢသၢၵ်ႈႁဝ်း ႁႂ်ႈမၼ်းၸဝ်ႈပၼ်ၸူဝ်ႈတႃႇဢသၢၵ်ႈဢၼ်မႂ်ႇ ၼႂ်းၸူဝ်ႈတႃႇဢသၢၵ်ႈႁဝ်း ႁႂ်ႈလႆႈမီးၸူဝ်ႈတႃႇဢသၢၵ်ႈဢၼ်မူတ်းၸၢင်ႇၶၢဝ်သႂ် ၸူဝ်ႈတႃႇဢသၢၵ်ႈဢၼ်လီဢၼ်ငၢမ်းယူႇၶႃႈယဝ်ႉ။ ဝႃႈၼႆ ႁႂ်ႈလႆႈၽိတ်ႈပၢင်းပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢိတ်းၼိုင်ႈၶႃႈ။ မိူဝ်ႈဢၼ်ႁဝ်းမီးဢပျတ်ႈ ယၢပ်ႇၸႂ်မႆႈၶီၼႃႇၼႅၼ်ႈ ယေႇသုၸဝ်ႈမီးမဵတ်ႉတႃႇ ႁၵ်ႉပႅင်းၼႃႇၼိူဝ်ႁဝ်းၶႃႈ ပွႆႇလွတ်ႈပၼ်ဢပျတ်ႈလႄႈ မၼ်းၸဝ်ႈႁႂ်ႈလွတ်ႈငဝ်းလၢႆး ၼိုင်ႈပိူင်လႄႈ ယုမ်ႇမၢတ်ႈတႃႇ ႁဝ်းၶႃႈတၵ်းလႆႈၶျၢမ်းသႃႇဢေႃႈ။ မိူဝ်ႈဢၼ်ႁဝ်းမႆႈၶီႈသႂ် မၼ်းၸဝ်ႈႁႂ်ႈတၢင်းၼိမ်သႂ်၊ မိူဝ်ႈဢၼ်ႁဝ်းထူပ်းၽေးယႂ်ႇ မၼ်းၸဝ်ႈႁႂ်ႈပီႈၼႅင်းဢေႃႈ။ ပေႃႈၸဝ်ႈၽြႃးႁၵ်ႉႁဝ်းၶႃႈ ယႂ်ႇၼမ်ၼႃႇၼႅၼ်ႈၶႃႈယဝ်ႉ။ ၼိုင်ႈပိူင်လႄႈ ယုမ်ႇမၢတ်ႈတႃႇ ႁဝ်းၶႃႈတၵ်းလႆႈၵႄႈၶျွတ်ႈဢဝ်။ မိူဝ်ႈဢၼ်ႁဝ်းမီးဢပျႄႇ ယၢပ်ႇသႂ်ႇမႆႈၶီႈၼႃႇၼႅၼ်ႈ ယေႇသုၸဝ်ႈမီးမဵတ်ႉတႃႇ ႁၵ်ႉပႅင်းၼႃႇၼိူဝ်ႁဝ်းၶႃႈ ပွႆႇလွတ်ႈပၢၼ်ဢပျႅတ်ႈလႄႈ မၼ်းၸဝ်ႈႁႂ်ႈလွတ်ႈငဝ်းလၢႆး ၼိုင်ႈပိူင်လႄႈ ယုမ်ႇမၢတ်ႈတႃႇ ႁဝ်းၶႃႈတၵ်းလႆႈၶျၢမ်းသႃႇဢေႃႈ။ မိူဝ်ႈဢၼ်ႁဝ်းမီးဢပျႄႇ ယၢပ်ႇသႂ်ႇမႆႈၶီႈၼႃႇၼႅၼ်ႈ ယေႇသုၸဝ်ႈမီးမဵတ်ႉတႃႇ ႁၵ်ႉပႅင်းၼႃႇၼိူဝ်ႁဝ်းၶႃႈ ပွႆႇလွတ်ႈပၼ်ဢပျႅတ်ႈလႄႈ မၼ်းၸဝ်ႈႁႂ်ႈလွတ်ႈငဝ်းလၢႆး ၼိုင်ႈပိူင်လႄႈ ယုမ်ႇမၢတ်ႈတႃႇ ႁဝ်းၶႃႈတၵ်းလႆႈၶျၢမ်းသႃႇဢေႃႈ။ မိူဝ်ႈဢၼ်ႁဝ်းမႆႈၶီႈသႂ် မၼ်းၸဝ်ႈႁႂ်ႈတၢင်းၼိမ်သႂ်၊ မိူဝ်ႈဢၼ်ႁဝ်းထူပ်းၽေးယႂ်ႇ မၼ်းၸဝ်ႈႁႂ်ႈပီႈၼႅင်းဢေႃႈ။ ပေႃႈၸဝ်ႈၽြႃးႁၵ်ႉႁဝ်းၶႃႈ ယႂ်ႇၼမ်ၼႃႇၼႅၼ်ႈၶႃႈယဝ်ႉ။ ၼိုင်ႈပိူင်လႄႈ ယုမ်ႇမၢတ်ႈတႃႇ ႁဝ်းၶႃႈတၵ်းလႆႈၵႄႈၶျွတ်ႈဢဝ်။ မိူဝ်ႈဢၼ်ႁဝ်းမီးဢပျႄႇ ယၢပ်ႇသႂ်ႇမႆႈၶီႈၼႃႇၼႅၼ်ႈ ယေႇသုၸဝ်ႈမီးမဵတ်ႉတႃႇ ႁၵ်ႉပႅင်းၼႃႇၼိူဝ်ႁဝ်းၶႃႈ ပွႆႇလွတ်ႈပၢၼ်ဢပျႅတ်ႈလႄႈ မၼ်းၸဝ်ႈႁႂ်ႈလွတ်ႈငဝ်းလၢႆး ၼိုင်ႈပိူင်လႄႈ ယုမ်ႇမၢတ်ႈတႃႇ ႁဝ်းၶႃႈတၵ်းလႆႈၶျၢမ်းသႃႇဢေႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႇၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။